မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ယၢမ်းႁူဝ်ၶမ်ႈ 6 မူင်းၼႆႉၶႃႈၼေႃႈ ႁူပ်ႉထူပ်းတင်းၶႃႈႁဝ်းပၢၼ်ၼိုင်ႈၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ႁူဝ်ၶမ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇဢၼ်လီသူၼ်ၸႂ် ႁူဝ်ၼႆႉၼႆႉၶႃႈၼေႃႈ ပီႈၼွင်ႉၶဝ်ဝႃႈ ႁဵတ်းၸိူင်ႉၵေႃႈ မၼ်းၵေႃႈမႃးတိူဝ်ႉပီႈၼွင်ႉတႆးႁဝ်းမိူၼ်ၵၼ် တီႈဝဵင်းမႄႈသၢႆၼႆႉၶႃႈ။ ဝဵင်းဢၼ်တိတ်းၸပ်း ပဵၼ်ဝဵင်းလႅၼ်လိၼ်ၼႆႉၶႃႈၼေႃႈ တိတ်းၸပ်းၵၼ်တင်းမိူင်းတႆးပွတ်းဢွၵ်ႇ ထႅင်ႈၽင်ႇၼိုင်ႈၵေႃႈ ပဵၼ်ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ။ ပေႃးၶၢမ်ႈၶူဝ် ပေႃးၶၢမ်ႈၼမ်ႉသၢႆမႃးၵေႃႈ ပဵၼ်ဝဵင်းမႄႈသၢႆၼႆႉၶႃႈ။ တီႈဝဵင်းမႄႈသၢႆၼႆႉၶႃႈ မီးၽူႈယႂ်ႇၵူၼ်းလူင် ၽၢႆႇပလိၵ်ႈႁၢၼ် ၽၢႆႇၸတ်းႁႃငၢၼ်းၶဝ် ႁူမ်ႈပွင်ၵၼ်သေ လႆႈတီႉယွပ်းဢဝ်လူတ်ႉသၢမ်လေႃႉ တုၵ်ႉတုၵ်ႉ ဢၼ်လုၵ်ႉမိူင်းမၢၼ်ႈႁေႃႈၶဝ်ႈမႃးၼၼ်ႉ ႁူဝ် 10 လမ်းမၼ်းဝႃႈၼႆၶႃႈ။ တီႉယွပ်းၵႂႃႇၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ် မွၵ်ႈ 11 မူင်းၼႆႉၼႆၶႃႈၼေႃႈ။ လူတ်ႉသၢမ်လေႃႉတုၵ်ႉတုၵ်ႉ လူတ်ႉသၢမ်လေႃႉ ဢၼ်ၵိၼ်ၸၢင်ႈတၢင်ႇၵူၼ်းႁေ မႃးသိုဝ်ႉၸၢႆႇတၢင်းဝဵင်းမႄႈသၢႆၼႆႉၼႆၶႃႈၼႃႇ မႃးၵိုတ်းဝႆႉယူႇၽၢႆႇၼႃႈၵၢတ်ႇပူၼ်ႉၼႆၶႃႈၼေႃႈ။ ၵူၼ်းပိုၼ်ႉတီႈၵမ်ႈၽွင်ႈတႄႉၵေႃႈ တေႁွင်ႉဝႃႈၵၢတ်ႇမူၼ်းၼႆၶႃႈၼႃႇ တီႈတႄႉမၼ်းပဵၼ်ၵၢတ်ႇပူၼ်ႉၼႆၶႃႈၼေႃႈ။ ၵၢတ်ႇပူၼ်ႉၼႆႉ ပွင်ႇဝႃႈၵၢတ်ႇတၢင်းၼိူဝ်ၼၼ်ႉၶႃႈၼႃႇ ပဵၼ်ၵၢတ်ႇဢၼ်ယႂ်ႇဢၼ်လူင်ႁေ သိုဝ်ႉၶွင်လႆႈၸေးၸေးၼႆၶႃႈ။ မႃးၵိုတ်းဝႆႉၽၢႆႇၼႃႈၵၢတ်ႇ ၸိူဝ်းၼၼ်ႉၼႆႉၵေႃႈ ၺႃးတီႉယွပ်းၵႂႃႇသဵင်ႈသဵင်ႈၼႆၶႃႈ။ မီးႁေမွၵ်ႈ 40 လမ်းၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်ဢၼ် ၶၢဝ်ႇလူႉသုမ်းၼၼ်ႉၶႃႈၼႃႇ။ ႁဵတ်းသင်လႄႈဝႃႈလႆႈႁင် ၸွမ်းၼင်ႇၶႃႈလႆႈႁူႉတႄႉၵေႃႈ ၵူၼ်းႁေႃႈသၢမ်လေႃႉ တီႈဝဵင်းတႃႈၶီႈလဵၵ်းၵမ်ႈၼမ်ၸိူဝ်းၼႆႉ တေပဵၼ်ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈၵမ်ႈၼမ်ၼႆၶႃႈၼေႃႈ။ ၼႆႉၵေႃႈ ၺႃးတီႉယွပ်းၵႂႃႇသေ တေထုၵ်ႇပၼ်တၢမ်ႇတၢင်းၽိတ်းၵႂႃႇ ယွၼ်ႉပိူဝ်ႈဝႃႈ သၢမ်လေႃႉၸိူဝ်းၼႆႉ မႃးႁိမ်ဢဝ်ၶႅၵ်ႇၵူၼ်းလႄႇမိူင်း ပေႃးလႆႈလၢတ်ႈငၢႆႈငၢႆႈၵေႃႈ မႃးႁိမ်ၵၢၼ်ဢၼ်ၵူၼ်းထႆးတေလႆႈႁဵတ်းၸိူဝ်းၼၼ်ႉၵႂႃႇမူတ်းမူတ်းၼၼ်ႉၶႃႈၼႃႇၼေႃႈ။ တူၺ်းတႄႉၵေႃႈ လႅပ်ႈတေၺႃးတၢမ်ႇငိုၼ်းမွၵ်ႈ 5000 ငိုၼ်းထႆးၼႆၶႃႈၼႃႇ။ ယဝ်ႉၵေႃႈ တေၸႅတ်ႈထတ်းပႃး လူတ်ႉသၢမ်လေႃႉၶဝ်ၸိူဝ်းၼႆႉ ၸွင်ႇႁဵတ်းၸွမ်းပၵ်းပိူင် မႅၼ်ႈၸွမ်းပၵ်းပိူင်ၼႆၶႃႈၼေႃႈ။ ၶၢဝ်ႇဢၼ်ၼႆႉတႄႉၵေႃႈ လႆႈငိၼ်းမႃးႁိုင်ၼႃႇၼႆၶႃႈၼေႃႈ။ မီးၵူၼ်းမိူင်းဢမ်ႇပေႃးပဵင်းပေႃးၸႂ်ၼိူဝ်လူတ်ႉသၢမ်လေႃႉၸိူဝ်းၼႆႉတင်းၼမ်ၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ သင်ၸိူဝ်ႉဝႃႈ သၢမ်လေႃႉၽၢႆႇမိူင်းတႆးမိူင်းမၢၼ်ႈၶဝ်ႈမႃးၼႆၸိုင် ၽၢႆႇၼႃႈၵၢတ်ႇၸိူဝ်းၼၼ်ႉ ဢမ်ႇမီးတီႈၵိုတ်းလူတ်ႉ ဢမ်ႇမီးတီႈ တႃႇတေမႃးၵိုတ်းၵႃးႁေ ဢႅဝ်ႇလႄႇၵၢတ်ႇၼၼ်ႉၶႃႈၼႃႇ။ လူတ်ႉသၢမ်လေႃႉၸိူဝ်းၼႆႉသမ်ႉ မႃးဢဝ်တီႈဝႆႉမူတ်းမူတ်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈဢမ်ႇပဵင်းပေႃးၸႂ် ႁေၵေႃႈ ႁိုင်ၼႃႇယဝ်ႉၶႃႈ ၶဝ်ၶႂ်ႈတိူင်ႇၼႆ။ ၵူၺ်းၵႃႈ ပွၵ်ႈၼႆႉတႄႉၵေႃႈ ၽၢႆႇပလိၵ်ႈႁၢၼ်ၶဝ် မိူင်းထႆးတႄႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်တႄႉဢဝ်ဝႃႈၼႆၶႃႈၼေႃႈ ယွပ်းသေၵေႃႈ ဝႆႉတီႈႁူင်းပလိၵ်ႈႁၢၼ်ႁေ ၸႅတ်ႈထတ်းယူႇၼႆၶႃႈၼႃႇ။ သိုဝ်ႇၶၢဝ်ႇထႆး ၶၢဝ်ႇเด็ด ၼႆၶႃႈၼေႃႈ ဢွၵ်ႇဝႆႉဝႃႈၼင်ႇၼႆၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ်ၵူႈၵေႃႉၵေႃႈ ဝူင်ႈဝၢင်းၼႆႉ ဢဝ်တူဝ်လွတ်ႈႁင်းၽႂ်ႁင်းမၼ်း မီးသတိၵႂႃႇၼႆၶႃႈ။ တီႈပိူၼ်ႈဢမ်ႇၶႂ်ႈႁႂ်ႈပၼ်ၵိုတ်းၼႆၵေႃႈ ယႃႇပေၵႂႃႇၵိုတ်းၼႆၶႃႈၼေႃႈ ၸိူဝ်းၼႆႉၼႆၶႃႈၼႃႇ။ တီႈမိူင်းထႆးၼႆၶႃႈၼေႃႈ ၸႄႈတွၼ်ႈၼူၼ်းထပူႇရီႇၼႆၶႃႈၼေႃႈ ပၢင်းပူဝ်းထွင်းၼႆၶႃႈၼႃႇ တီႈဝဵင်းပၢင်းပူဝ်းထွင်းၼႆၶႃႈ မီးပဵၼ်ၽေးၵိုင်ႉၵၢင်ႉၵႂႃႇ ၵၢင်ၼႂ်တဵမ်ၸဝ်ႉၼႆႉၼႆၶႃႈၼေႃႈ။ တေလႆႈဝႃႈ မီးၽူႈၸၢႆးၵေႃႉၼိုင်ႈၼႆၶႃႈ ဝၢႆးႁေၵႂႃႇတူၺ်းပၢင် ၶႄႉသဵင်ႇပိတ်ႉမၢၵ်ႇၼင်ၵၼ် World Cup ၼႆၶႃႈၼေႃႈ FIFA Cup ၼႆၶႃႈၼႃႇ ဢၼ်ၸိုဝ်ႈသဵင်လိုဝ်းလင်ၵႂႃႇၶမ်ႈဝႃး ဢၼ်ပၢင်ၶႄႉသဵင်ႇၼႂ်းၵႄႈၸုမ်းမိူင်းဢႃႇၵျႅၼ်ႇတီးၼႃး လႄႈ မိူင်းသပဵၼ်ႇၼႆႉၼႆၶႃႈၼေႃႈ။ ဝၢႆးႁေတူၺ်းပၢင်ပွႆးၶႄႉမၢၵ်ႇၼင်ယဝ်ႉၵေႃႈ ၸွမ်းၼင်ႇ ၸိူင်ႉၼၼ်ၶႃႈၼေႃႈ ၵိၼ်မူၼ်ႈၵိၼ်ပျေႃႇၵၼ်ႁေ ႁေႃႈၵႃး ၽွင်းယၢမ်းမိူဝ်းၵႂႃႇၵၢင်ၼႂ်ၸဝ်ႉ 4 မူင်းၶိုင်ႈၼႆၶႃႈ။ လႆႈမိူဝ်းပဵၼ်ၽေးၵိုင်ႉၵၢင်ႉၶႃႈ မၼ်း တူဝ်ၵူၼ်းၶပ်းတႄႉၵေႃႈ ၶပ်းမႃးလူတ်ႉၵႃးၸႃႉၶႅမ်ႉ BMW ၼႆၶႃႈ ၵႂႃႇၽႃႇၺႃးသႂ်ႇသၢမ်လေႃႉ ႁဵတ်းႁႂ်ႈမီးၵူၼ်းလူႉတၢႆထိုင်သၢမ်ၵေႃႉၼႆၶႃႈၼေႃႈ။ ၵူၼ်းၶပ်းလူတ်ႉ BMW ၼႆႉတႄႉၵေႃႈ မၼ်းၵေႃႈယွမ်းႁပ်ႉၼႆၼၼ်ႉၶႃႈၼႃႇ ဝႃႈႁဵတ်းပဵၼ်ၽေးၵိုင်ႉၵၢင်ႉၵႂႃႇၵေႃႈ မၼ်းၵေႃႈပႂ်ႉႁႂ်ႈ ၽၢႆႇပလိၵ်ႈႁၢၼ်ၶဝ်မႃးယွပ်းတူဝ်မၼ်းႁေ မၼ်းၵေႃႈယွမ်းႁပ်ႉၽိတ်းတင်းသဵင်ႈတင်းမူတ်းၼႆၶႃႈၼေႃႈ။ တွၼ်ႈတႃႇမၼ်းတႄႉၵေႃႈ ပဵၼ်ၽေးၵိုင်ႉၵၢင်ႉၵႂႃႇၵေႃႈ ယွၼ်ႉပိူဝ်ႈလူတ်ႉၵႃးမၼ်းၼႆႉ မၼ်းမီးဝႆႉထူင်လူမ်း ဢၼ်ႁႄႉၵင်ႈမၼ်း ၽွင်းယၢမ်းပဵၼ်ဢႅၵ်ႉသီႇတႅၼ်ႉၼၼ်ႉၼႆၶႃႈၼေႃႈ မၼ်းတႄႉဢမ်ႇပဵၼ်သင်။ ၵူၺ်းၵႃႈ ဢၼ်မၼ်းၵႂႃႇၽႃႇၺႃး ၵူၼ်းၶီႇၼိူဝ်သၢမ်လေႃႉၼၼ်ႉတႄႉၵေႃႈ တေလႆႈဝႃႈ လူႉတၢႆၵႂႃႇတင်းသၢမ်ၵေႃႉၼႆၶႃႈၼႃႇ။ လႅပ်ႈတေပဵၼ်ပေႃႈမႄႈလုၵ်ႈ တေၵႂႃႇၶၢႆၵၢတ်ႇၼႆၶႃႈၼေႃႈ။ ၼႆႉၵေႃႈပဵၼ်ၽေးမွင်ၸႂ်ဢၼ်ၼိုင်ႈၼႆၶႃႈ။ ပီႈၼွင်ႉၶဝ်တေၵႂႃႇတၢင်းလႂ်မႃးတၢင်းလႂ်ၼႆၵေႃႈ ဝူင်ႈဝၢင်းၼႆႉ ၾၢင်ႉၵၼ်လီလီၼႆၶႃႈၼႃႇ။ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆၶႃႈ ထၢတ်ႈသီႇတီႇၸႄႇ ၼမ်ႉမၼ်းၶိူင်ႈၸၢၵ်ႈ ၵူႈဢၼ်ၵူႈမဵဝ်းၼႆႉ တေလႆႈဝႃႈပဵၼ်ငဝ်းလၢႆးၶိုၵ်ႉၶၵ်ႉယဝ်ႉၼႆၶႃႈၼေႃႈ။ တီႈၽၢႆႇၼႃႈႁၢၼ်ႉၶၢႆၼမ်ႉမၼ်းၶိူင်ႈၸၢၵ်ႈၸိူဝ်းၼႆႉၵေႃႈ ပိုၼ်ၽၢဝ်ႇဝႆႉယဝ်ႉၶႃႈဝႃႈ ဢမ်ႇမီးတႃႇတေၶၢႆယဝ်ႉ ဢမ်ႇမီးတႃႇတေၶၢႆပၼ်ပီႈၼွင်ႉၵူၼ်းမိူင်းဢႃႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးၼႂ်းဝၼ်းထီႉ 20 လိူၼ် 7 ပီ 2026 ယၢမ်းၵၢင်ၼႂ်ၼႆႉၼႆၶႃႈၼႃႇ။ ႁၢၼ်ႉၶၢႆပမ်ႉၼမ်ႉမၼ်းၸၢၵ်ႈ တင်း 13 လၢၼ်ႉၼႆၶႃႈၼႃႇ။ ႁၢၼ်ႉဢၼ်ယႂ်ႇဢၼ်လူင်ၼႂ်းဝဵင်းတႃႈၶီႈလဵၵ်းၸိူဝ်းၼႆႉ ဢမ်ႇမီးထၢတ်ႈသီႇတႃႇတေၶၢႆယဝ်ႉၼႆၶႃႈ။ ယၢမ်းတေႃႈလဵဝ်ၼႆႉ ၵိုတ်းၼမ်ႉမၼ်းၶိူင်ႈၸၢၵ်ႈတီႇၸႄႇၵူၺ်းယဝ်ႉၼႆၶႃႈ။ သင်ၸိူဝ်ႉၶႂ်ႈလႆႈတီႇၸႄႇတႄႉၼႆတႄႉၵေႃႈ တေႃႇတႄႉလႆႈယူႇၼႆၶႃႈၼႃႇ။ ၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈၶၼ်ထၢတ်ႈသီႇ ၼမ်ႉမၼ်းၶိူင်ႈၸၢၵ်ႈ ဢၼ်ၶၢႆတၢင်းၼွၵ်ႈမၼ်းၼႆႉ 1 လီႇတႃႇ လႆႈပၼ် 100 တေႃႇထိုင် 120 ၸိူဝ်းၼႆႉယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ဢီႈသင်ၵေႃႈ မႃးတုမ်ႉတိူဝ်ႉၵူၼ်းမိူင်းထႅင်ႈၼၼ်ႉၶႃႈၼႃႇ။ ပေႃးဝႃႈဢမ်ႇလႆႈတီႈႁၢၼ်ႉၶၢႆၼမ်ႉမၼ်းလူင်ဝႃႈ ပေႃးၵႂႃႇႁႃသိုဝ်ႉတၢင်းၼွၵ်ႈမၼ်း ဢၼ်ယွႆႈဢၼ်ယမ်ႉမၼ်းၼႆၵေႃႈ လႆႈသိုဝ်ႉၵႃႈၼႆၶႃႈၼေႃႈ။ ပီႈၼွင်ႉၶဝ်ဝႃႈ ဢီႈသင်ၵေႃႈ ဢမ်ႇလီသေမဵဝ်းၶႃႈၼေႃႈ။ ၶိူဝ်းလွႆလႄႈမၢၼ်ႈ ႁူပ်ႉထူပ်းၵၼ်ၼႆႉ လူင်းလၢႆးမိုဝ်းၵႂႃႇလွင်ႈသင်ၼႆၼၼ်ႉ မိူဝ်ႈၵၢင်ၼႂ်ၼၼ်ႉ ႁဝ်းၶႃႈဢမ်ႇပႆႇလႆႈႁူႉႁူဝ်ယွႆႈမၼ်းၼႆၶႃႈ။ သိုဝ်ႇၶၢဝ်ႇၽူႈတွႆႇႁွၵ်ႈတႄႉၵေႃႈ တႅမ်ႈဝႆႉၼင်ႇၼႆ ႁဝ်းၶႃႈၵႂႃႇထွမ်ႇတူၺ်းၶႃႈၼေႃႈ ဝႃႈၸုမ်းၶဝ်လႆႈလူင်းလၢႆးမိုဝ်းဢုပ်ႇဢူမ်ၵၼ်လွင်ႈသင်မႃးၼႆၶႃႈၼႃႇ။ ၼႂ်းပဵၼ်တႃႇႁူမ်ႈၵၼ်ႁဵတ်းသၢင်ႈၵၢၼ်ငမ်းယဵၼ်ၵႂႃႇ ၸွမ်းၼင်ႇၽႅၼ်ၵၢၼ်ၶၢဝ်းတၢင်း 100 ဝၼ်း လူင်ပွင်ၸိုင်ႈ ဢူးမိၼ်းဢွင်ႇလၢႆႇ ၸတ်းၽႅၼ်ဝႆႉၼၼ်ႉ ဝႃႈၼႆၶႃႈ။ ၶေႃႈတူၵ်းလူင်းႁူၵ်းၶေႃႈၼၼ်ႉ ပဵၼ်တႃႇၼပ်ႉယမ်လႄႈ ႁဵတ်းၸွမ်းၶေႃႈတူၵ်းလူင်း ႁႂ်ႈၵၼ်ႁဵတ်းသၢင်ႈၽေႃႇၼမ်ႉၼႄတူဝ် ၵၢၼ်ၵိုတ်းတိုၵ်း ၸွမ်းၼင်ႇတူၵ်းလူင်းၵၼ်ဝႆႉ တႃႇႁဵတ်းသၢင်ႈၵၢၼ်ႁုၼ်ႈမုၼ်းၼႂ်းပိုၼ်ႉတီႈလႄႈ တွၼ်ႈတႃႇၵူၼ်းမိူင်း တေယူႇငၢႆႈလူမ်ၸႂ် တေဢဝ်လၢႆးတၢင်းၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်းၵႂႃႇ တေႁူမ်ႈၵၼ်ႁဵတ်းသၢင်ႈၵႂႃႇ ၶၵ်ႉၵၢၼ်ငမ်းယဵၼ်သေ ၶိုင်ပွင်ၵႂႃႇ လွင်ႈၵၢၼ်ပၢႆးပိင်ႇၺႃႇ ပၢႆးယူႇလီ ၵၢၼ်ႁုၼ်ႈမုၼ်းပိုၼ်ႉတီႈ ၵၢၼ်ၵပ်းသိုပ်ႇတိတ်းတေႃႇ သဵၼ်ႈတၢင်းသၢႆတၢင်းၸိူဝ်းၼႆႉ ႁႂ်ႈလီၶိုၼ်ႈ ဝႃႈၼႆၶႃႈ။ ၼႆႉၵေႃႈ ႁူဝ်ယွႆႈမၼ်းၼႆၶႃႈၼေႃႈ။ ဝၢႆးလင်တင်းသွင်ၸုမ်း ႁူပ်ႉဢုပ်ႇၵၼ်ယဝ်ႉ သိုဝ်ႇၶၢဝ်ႇလူင်ပွင်ၸိုင်ႈသိုၵ်းၵေႃႈ ႁၢႆးငၢၼ်းဢွၵ်ႇမႃးပဵၼ်တၢင်းၵၢၼ်ဝႃႈ တင်းသွင်ၾၢႆႇ လႆႈလူင်းလၢႆးမိုဝ်းၵၼ်ၵႂႃႇ ပဵၼ်တၢင်းၵၢၼ်တႅတ်ႈတေႃးယဝ်ႉ ဝႃႈၼႆၶႃႈ။ လႆႈႁူႉဝႃႈ ၾၢႆႇၸုမ်းသိုၵ်းလွႆတဢၢင်း TNLA လႆႈတုၵ်းယွၼ်းလွင်ႈၸႄႈမိူင်းတဢၢင်း ၼႂ်းပၢင်ဢုပ်ႇဢူဝ်းသေ လၢတ်ႈဝႃႈ တေဢမ်ႇၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်လႄႈ တေသိုပ်ႇဢုပ်ႇဢူဝ်းႁူမ်ႈမိုဝ်းတင်းသိုၵ်းမၢၼ်ႈသေ ႁဵတ်းသၢင်ႈလွင်ႈငမ်းယဵၼ်ၵႂႃႇ ဝႃႈၼႆသေတႃႉ တႃႇတေပဵၼ်မႃးၸႄႈမိူင်းတဢၢင်းၼၼ်ႉတႄႉၵေႃႈ ပႃးၸႄႈဝဵင်းလၢႆလၢႆၼႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းတႅတ်ႈတေႃး ဝႃႈၼႆၶႃႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ဢၼ်သိုၵ်းမၢၼ်ႈသၢင်ႈၶိုၼ်ႈမႃးဝႆႉၼၼ်ႉတႄႉၵေႃႈ လႆႈမၵ်းမၼ်ႈဢဝ် ၸႄႈဝဵင်းၼမ်ႉသၼ်ႇလႄႈမၢၼ်ႈတူင်ႇ ပဵၼ်ၼႃႈတီႈၽွင်းငမ်းတူဝ်ၵဝ်ႇတဢၢင်းဝႆႉ ပဵၼ်တၢင်းၵၢၼ်ယူႇ။ ၽၢႆႇၶွမ်ႇတီႇႁဵတ်းသၢင်ႈၽေႃႇၼမ်ႉၽေႃႇတူဝ် ၶၵ်ႉၵၢၼ်ငမ်းယဵၼ်လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNG တႄႉ တုမ်ႉတွပ်ႇၶိုၼ်းဝႆႉဝႃႈ လိူင်ႈလႂ်သေဢမ်ႇဝႃႈ တေႁဵတ်းၵႂႃႇၸွမ်းပိူင်ငဝ်ႈပိုင်းမိူင်းႁိုဝ် လၵ်းမိူင်းႁိုဝ် ၶတ်းၸႂ်ႁဵတ်းသၢင်ႈပၼ်ၵႂႃႇၸွမ်းၼင်ႇပိူင်ၵၢၼ်မီးဝႆႉၼၼ်ႉယူႇ ဝႃႈၼႆၶႃႈ။ သိုၵ်းလွႆတင်းသိုၵ်းမၢၼ်ႈၼႆႉ ၵိုတ်းတိုၵ်းၵၼ်ဝႆႉ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝူင်ႈလိုၼ်းသုတ်း ပီ 2025 ၼၼ်ႉသေ ၽွင်းၸွမ်ၸိၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ ၶိုၼ်ႈႁပ်ႉဢဝ်ၸၼ်ႉၸွမ်ၸိုင်ႈ ၼႂ်းလုမ်းသၽႃးပဵၼ်တၢင်းၵၢၼ်ၼၼ်ႉၵေႃႈ လႆႈဢွၵ်ႇလိၵ်ႈႁူမ်ၸူမ်းႁပ်ႉတွၼ်ႈ ႁၼ်လီၸွမ်းဝႆႉ။ ႁွင်ႈၵၢၼ်သိုဝ်ႇၶၢဝ်ႇ BBC ၵေႃႈ ႁၢႆးငၢၼ်းဝႆႉဝႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ၽူႈၼမ်းသိုၵ်းလွႆတဢၢင်း TNLA တိုၵ်ႉသိုပ်ႇယူႇဝႆႉတီႈဝဵင်းၼေႇပျီႇတေႃႇသေ မီးၽႅၼ်ၵၢၼ်တႃႇတေဢုပ်ႇဢူဝ်းၵၼ်ထႅင်ႈယူႇ ဝႃႈၼႆၶႃႈ။ ၼႆႉၵေႃႈ တေလႆႈဝႃႈ ႁူဝ်ယွႆႈမၼ်း ၵူၺ်းၵႃႈ ယွႆႈႁေတႃႉၵေႃႈ မိူၼ်ႁၢင်ႈႁဝ်းၶႃႈ ဢမ်ႇလႆႈမႃးၶေႃႈမုၼ်းဢၼ်လိုၵ်ႉလမ်ႇသင်ၼႆၶႃႈၼေႃႈ။ မၼ်းၵေႃႈမိူၼ်ပၵ်းၵဝ်ႇပိုၼ်ၵဝ်ႇ မိူၼ်ၸိူင်ႉဢၼ်ႁဝ်းၶႃႈယၢမ်ႈငိၼ်းယူႇၵူႈပွၵ်ႈ မိူဝ်ႈၶဝ်ႁူပ်ႉၵၼ်မိူင်းၶႄႇႁိုဝ် လႃႈသဵဝ်ႈႁိုဝ်ၵေႃႈ တေဢွၵ်ႇမႃးမွၵ်ႈၼႆႉၵူၺ်းၼႆၶႃႈၼေႃႈ။ ဢၼ်တၢင်းလိုၵ်ႉလိုၵ်ႉမၼ်းၼၼ်ႉ ၼႂ်းၵၢၼ်မိူင်းဢၼ်ၶဝ်ဢုပ်ႇၵၼ်ၸိူဝ်းၼႆႉ ႁဝ်းၶႃႈဢမ်ႇပႆႇလႆႈႁူႉၸွမ်းသင်ၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈ။ ၶၢဝ်ႇဢၼ်တေလၢၵ်ႇလၢႆးတႄႉၵေႃႈ တေမီးမွၵ်ႈၼႆႉၼႆၶႃႈၼေႃႈ။ ဢၼ်ၶၢဝ်ႇလိုဝ်းလင် တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေမီးၼၢင်းယိင်းသွင်ၵေႃႉ ဢၼ်ထုၵ်ႇၸူၼ်ၶဝ်ႈႁိူၼ်းသေ ၶႃႈႁႅမ်တၢႆၼၼ်ႉၵူၺ်းၼႆၶႃႈ။ ဢၼ်လၢၵ်ႇလၢႆးၼႆႉ ႁူဝ်ၼိုင်ႈၶႃႈ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆႉၶႃႈ မီးလွင်ႈလိၼ်ၵူၼ်ႇသေ ၼၢင်းယိင်းၵေႃႉၼိုင်ႈ လႆႈႁပ်ႉတၢင်းမၢတ်ႇၸဵပ်း။ ၼႂ်းဝၼ်းထီႉ 20 လိူၼ်ထူၼ်ႈ 7 ပီ 2026 ယၢမ်းၵၢင်ၼႂ်ၸဝ်ႉၼႆႉ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇ တီႈႁိူၼ်းလင်ၼိုင်ႈၼႆႉၶႃႈ မီးလွင်ႈလိၼ်ၵူၼ်ႇသႂ်ႇႁိူၼ်းယေး သမ်ႉၶိုၼ်းတဵင်ယႃႉသႂ်ႇၼၢင်းယိင်းၵေႃႉၼိုင်ႈသေ လႆႈတိူဝ်ႉၶိူၵ်ႈၵႂႃႇၼႆၶႃႈၼေႃႈ။ ႁိူၼ်းလင်ၼိုင်ႈ ဢၼ်မီးတီႈႁိမ်းပွၵ်ႉႁူဝ်ၼႃးၼႆၶႃႈၼေႃႈ ၼႃႈလိၼ်ႁူဝ်ၼႃး ပွၵ်ႉၵွင်းမူးတူင်ႈ ဝဵင်းမူႇၸေႊ ဝႃႈၼႆၶႃႈ။ ၵၢင်ၼႂ် 9 မူင်းၶိုင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ႁဵတ်းႁႂ်ႈလိၼ်ၵူၼ်ႇသေ မႃးတိူဝ်ႉတဵင်သႂ်ႇတိၼ်မၼ်းၼၢင်းလႄႈ လႆႈႁပ်ႉလွင်ႈမၢတ်ႇၸဵပ်းၵႂႃႇၼႆၶႃႈ။ ဢမ်ႇပေႃးမီး ဢီႈသင်ႁၢဝ်ႈႁႅင်းထႅင်ႈ။